မႂ်ႇသုင်ႁပ်ႉတွၼ်ႈ ပီႈၼွင်ႉၶႃႈ ၽူႈပၼ်ႁႅင်း ၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၸဝ်ႈယွတ်ႈၶမ်းၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ မႃးႁူပ်ႉမႃးထူပ်းၵၼ်ထႅင်ႈဝၼ်းၼိုင်ႈၶႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈတေမႃးလူဢၢၼ်ႇၼႄပၼ် ၵူၼ်းလုၵ်ႈဝၼ်းသုၵ်း ဢမ်ႇၼၼ်ၵေႃႈ ဝၼ်းတဝ်ႉၸႃႇၼႆၶႃႈဢေႃႈ။ ၽွင်းဢႃႇယုလႆႈယူႇ 25 ပီၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉ သႃႇထီးမၢၼ်ႇသူႇ တႅမ်ႈဝႆႉၼႆၶႃႈဢေႃႈ။ ပေႇတၢင်ႇႁေႃးတႃႇၸဵတ်းလုၵ်ႈဝၼ်းတေႃႇၸူဝ်ႈၼႆၶႃႈဢေႃႈ။ ဢွၼ်တၢင်းသုတ်းၶႃႈ ႁဝ်းၶႃႈမႃးတူၺ်း ႁၢႆႉလၢႆႉမၼ်း ဢွၼ်တၢင်းၶႃႈ။ ပဵၼ်ပီႈဢၼ်ၵၢမ်ႇလီတွၼ်ႈတႃႇတူဝ်ၸဝ်ႈၵဝ်ႇၼၼ်ႉယဝ်ႉ။ ၶၢဝ်းတၢင်းၼႆႉၵေႃႈ ၸမ်ၵႆဢမ်ႇဝႃႈ ၵႂႃႇလႆႈၵူႈၽၢႆႇယူႇ ၸၼ်ႉယႃႇထူးတေၶိုၼ်ႈမႃးယူႇယဝ်ႉ။ ၶိူင်ႈၶူဝ်းၶွင်ဢၼ်ထၢင်ႇဝႃႈသုမ်းယဝ်ႉၼႆၸိူဝ်းၼၼ်ႉ ၸၢင်ႈၶိုၼ်းလႆႈမႃးသေ ၶိူင်ႈၶူဝ်းမႂ်ႇၶူဝ်းၼိုင်ႈ တၢင်းဝႆႉဢၼ်မႂ်ႇ ၸိူဝ်းၼၼ်ႉၵေႃႈ ၸၢင်ႈၶဝ်ႈမႃးတင်းၼမ်ယူႇယဝ်ႉၼႆၶႃႈဢေႃႈ။ ဢွၼ်တၢင်းသုတ်းၶႃႈ ႁဝ်းၶႃႈမႃးလူတူၺ်း ႁူဝ်တီးမၼ်းတၢင်းၶႃႈၼေႃႈ။ ၵူၼ်းၵိူတ်ႇလုၵ်ႈဝၼ်းတဝ်ႉၸႃႇၶဝ် ဢမ်ႇၼၼ်ၵေႃႈ ဝၼ်းသုၵ်းၶႃႈ သင်ဢႃႇယုႁွတ်ႈထိုင်မႃးၼႂ်းၸူဝ်ႈၶူပ်ႇၸိူဝ်းၼႆႉၸိုင် ၸူဝ်ႈတေယူႇၼႂ်းဝၼ်းတဝ်ႉၸႃႇၶိုၼ်းလႄႈ ၽွၼ်းလီၸႃႉႁေႃးလၢတ်ႈဝႆႉၼင်ႇပႃႈတႂ်ႈၼႆႉၼႆၶႃႈဢေႃႈ။ ၵၢၼ်ငၢၼ်းတေမိူၼ်ၸႂ် တေၶိုၼ်းလႆႈၼီႈၵဝ်ႇၼီႈမွၼ် သင်ဢွၵ်ႇၸႂ်ၶႂ်ႈၶၢႆႉလႅၵ်ႈတီႈယူႇ ၸၢင်ႈၶၢႆႉလႆႈယူႇ တေလႆႈႁဵတ်းၵၢၼ်ငၢၼ်းဢၼ်မႂ်ႇ တူဝ်ၸႂ်တင်းသွင်တေၵတ်းယဵၼ်ဝႆႉ ပဵၼ်ပီၵၢမ်ႇလီဝႆႉယဝ်ႉ။ ဢွၵ်ႇၶၢဝ်းတၢင်းၼွၵ်ႈမိူင်း ၼႂ်းမိူင်းၵေႃႈလႆႈယူႇ တေလႆႈယူႇႁိူၼ်းမႂ်ႇယေးမႂ်ႇ ၼႃႈႁိူၼ်းတေသႃႇယႃႇမူၼ်ႈသိူဝ်း တေလႆႈပဵၼ်ဢူၺ်းၵေႃႉၵၼ်တင်းၽူႈယႂ်ႇၵူၼ်းလူင် ပဵၼ်ပီဢၼ်ၵၢမ်ႇၸွႆႈလႄႈ ထုၵ်ႇလီၶတ်းၸႂ်တႄႉတႄႉဝႃႈဝႃႈသေ ႁဵတ်းသၢင်ႈဝႆႉယူႇ။ ၸၢၵ်ႈသႅင်ၸိင်ႇတေၶဝ်ႈ တေႁွတ်ႈထိုင်ဝႃႈ ၸၼ်ႉထၢၼ်ႈဢၼ်ႁဝ်းဢမ်ႇယၢမ်ႈမုင်ႈမွင်းမႃးၼၼ်ႉယဝ်ႉ။ ဢမ်ႇမိူၼ်ၼင်ႇတၢင်ႇပီယဝ်ႉ ၶိူင်ႈၶူဝ်းၶွင် ဢုၵ်ႉၸႃႇတၵ်းတေတိူဝ်းတွၼ်းမႃးထႅင်ႈလိူဝ်ၵဝ်ႇ ၸေးၸိမ်ႇၶျၢမ်းသႃႇ တေတဵမ်ထူၼ်ႈ တေၶိုၼ်းလႆႈလူလွမ်တူၺ်းထိုင်ၶိုၼ်း ပေႃႈမႄႈပီႈၼွင်ႉ ၸၢဝ်းၶိူဝ်းႁဝ်းယူႇယဝ်ႉ။ ငိုၼ်းၵေႃႈတေၶဝ်ႈမႃးတင်းၼမ်ယူႇ ၶိူင်ႈၶူဝ်းဢုၵ်ႉၸႃႇတေလိူင်ႇၼမ် ၸၼ်ႉယႃႇထူးတေၶိုၼ်ႈမႃး ၽူႈယႂ်ႇၵူၼ်းလူင် ပႃႈၼိူဝ်ႁဝ်းၵေႃႈ ၸၢင်ႈတူၺ်းထိုင်ဢီးလူႁဝ်းယူႇယဝ်ႉ။ တေလႆႈမိတ်ႉသူၺ်ႇဢူၺ်းၵေႃႉလီယူႇယဝ်ႉ။ ပီၼႆႉတေလီဝႆႉမိူၼ်ၼင်ႇၸႂ်ၼၼ်ႉယဝ်ႉ။ ၸၢင်ႈလႆႈႁဵတ်းပၼ်ပွႆးပၢင်ၶႅၵ်ႇပိူၼ်ႈ ဢမ်ႇၼၼ် သင်ပဵၼ်ၽူႈလွတ်ႈလႅဝ်း တေတူၵ်းၼႃႈႁိူၼ်းၼႆယဝ်ႉ။ ပဵၼ်ပီဢၼ်ၵၢမ်ႇလီတွၼ်ႈတႃႇတူဝ်ၵဝ်ႇတႄႉၼၼ်ႉယဝ်ႉ။ ၶၢဝ်းတၢင်းၼႆႉၵေႃႈ ၸမ်ၵႆဢမ်ႇဝႃႈ ၵႂႃႇလႆႈၵူႈၽၢႆႇယူႇ ၸၼ်ႉယႃႇထူးတေၶိုၼ်ႈမႃးယူႇယဝ်ႉ။ ၶိူင်ႈၶူဝ်းၶွင်ဢၼ်ထၢင်ႇဝႃႈသုမ်းယဝ်ႉၼႆၸိူဝ်းၼၼ်ႉ ၸၢင်ႈၶိုၼ်းလႆႈမႃးသေ ၶိူင်ႈၶူဝ်းမႂ်ႇၶူဝ်းၼိုင်ႈ တၢင်းဝႆႉဢၼ်မႂ်ႇ ၸိူဝ်းၼၼ်ႉၵေႃႈ ၸၢင်ႈၶဝ်ႈမႃးတင်းၼမ်ယူႇယဝ်ႉ။ တႆးၵေႃႉမိတ်ႉသူၺ်ႇ ၸိူဝ်းဢမ်ႇႁၼ်ၵၼ်ႁိုင်ၸိူဝ်းၼၼ်ႉၵေႃႈ ၸၢင်ႈၶိုၼ်းလႆႈထူပ်းႁၼ်ၵၼ်ၶိုၼ်းၼႂ်းပီၼႆႉယူႇယဝ်ႉ။ တူဝ်ၼပ်ႉဢၼ်ပၼ်ၽွၼ်းလီပီၼႆႉသမ်ႉ 3 5 9 8 4။ တူဝ်မႄႈဢၼ်ပၼ်ၽွၼ်းလီပီၼႆႉသမ်ႉ ၸ ယ ပ ၽ မ လ ဝ ယ ရ ယ တ လ ပဵၼ်ပီဢၼ်လီတင်းမူတ်းၼၼ်ႉယဝ်ႉ။ ၵူၺ်းလိုမ်းၵၢၼ်လီတႄႉ ဢမ်ႇလႆႈၼင်ႇၵဝ်ႇ။ ၵွပ်ႈၼၼ် ၼင်ႇႁိုဝ်လီယဝ်ႉ ပေႃးတေလီထႅင်ႈၼၼ်ႉ ၸွႆႈထႅမ်ပၼ် ၵႃႈၸရိၵ်ႈဢွၵ်ႇၶၢဝ်းတၢင်း ၸဝ်ႈတေၵႂႃႇသွၼ်လိၵ်ႈသွၼ်ထမ်း မိူင်းၵႆၶဝ်တႃႉ။ ဢွၵ်ႇၶၢဝ်းတၢင်းဝႆႈၽြႃးပၼ်တႃႉ၊ ၶၢႆႉပၼ်တီႈၼွၼ်းဢိတ်းၼိုင်ႈတႃႉ။ ဝၼ်းဢင်ႇၵႃႇ ဢဝ်ၶဝ်ႈသၢၼ် ၼမ်ႉမၼ်း ၵိူဝ် ၽွင်ဝၢၼ် ၵမ်ႈၼမ်ပွင်ပဵၼ်လႆႈၼၼ်ႉ မိူဝ်းလူႇပၼ်တီႈၵျွင်းတႃႉ။ ဝၼ်းၸႃႇတပတေး လူႇပၼ်ၶဝ်ႈမုၼ်းႁေႃႇတွင်ႇၵူၺ်းတႃႉ။ ပေႃးလႆႈႁဵတ်းၼင်ႇၼႆယဝ်ႉၸိုင် ၵုသူဝ်ႇၵေႃႈတေလႆႈ လွင်ႈထွၵ်ႈၵမ်ႉၸူဝ်ႈၵိင်ႇၵေႃႈပဵၼ်လႄႈ တေလႆႈလီပဵၼ်တင်းမူတ်းယူႇယဝ်ႉ။ ယုမ်ႇယမ်သေႁဵတ်းတႃႉ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉ သႃႇထီးမၢၼ်ႇသူႇ ႁေႃးတၵ်ႉဝႆႉၼင်ႇၼႆၼႆၶႃႈဢေႃႈ။ လႄႈမႃးလူဢၢၼ်ႇၼႄပၼ် တွၼ်ႈတႃႇပီႈၼွင်ႉႁဝ်းၶႃႈ တီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉႁဝ်းၶႃႈ ၽူႈပၼ်ဢဵၼ်ပၼ်ႁႅင်း ႁပ်ႉထွမ်ႇၵူႈၵေႃႉၵူႈၵူၼ်းၶႃႈ။ ယႃႇလိုမ်းၶဝ်ႈပၼ်ဢဵၼ်ပၼ်ႁႅင်း တီႈၼႂ်းယူႇထုပ်ႉ ယွတ်ႈၶမ်းႁၢၼ်ၼႆၶႃႈဢေႃႈ။ ဢမ်ႇၼၼ်ၵေႃႈ တီႈၼႂ်းၾဵတ်ႉပုၵ်ႉ ယွတ်ႈၶမ်းႁၢၼ်ၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။